ၶႃႈ မႂ်ႇသုင်ၶႃႈ။ တေမႃးလၢတ်ႈၼႄလွင်ႈ ယၢင်းၽိူၵ်ႇၶဝ် ပိုၼ်ၽၢဝ်ႇၵွၼ်းၶေႃလႄႈ တၢင်းပိူၼ်ႈတၢင်းႁဝ်း မၼ်းၵႂႃႇၵၼ်ၵႃႈႁိုဝ်ၼႆၼေႃႈ။ မိူဝ်ႈတႆးႁဝ်းပိုၼ်ၽၢဝ်ႇၵွၼ်းၶေႃၼၼ်ႉ မိူဝ်ႈတၢင်းၸဝ်ႈသိူဝ်ၶဝ် ပီႈသွႆးၶမ်းသႅင်ၶဝ် လုင်းမိူင်းၸိုၼ်ႈၶဝ် ပိုၼ်ၽၢဝ်ႇၵွၼ်းၶေႃၼၼ်ႉ မၼ်းတေပူၼ်ႉမႃး 22 ပီ 23 ပီ မွၵ်ႈၼႆၶႃႈၼေႃႈ။ ၵမ်းၼႆႉ မၼ်းၵႂႃႇၵၼ် မိူဝ်ႈၵၢပ်ႈပၢၼ်ၼၼ်ႉၼၼ်ႉ ယုၵ်ႉမီႇတီႇယႃႇပႆႇႁိူင်း ၵူၼ်းၶဝ်ႈၸႂ်ၵၢၼ်တူင်ႇဝူင်းၵူၼ်း ၶဝ်ႈၸႂ်ၵၢၼ်မိူင်းပႆႇၼမ်ၼေႃႈ။ ၵမ်းၼႆႉ မိူဝ်ႈယၢင်းၽိူၵ်ႇၶဝ်မႃးပိုၼ်ၽၢဝ်ႇၵွၼ်းၶေႃၼႆႉၼႆႉ ယၢင်းၽိူၵ်ႇၶဝ်မၢႆၼိုင်ႈ ၶဝ်လႆႈႁူဝ်ၸႂ်ၵူၼ်းယၢင်းၶဝ် ဢၼ်ႁၵ်ႉၸၢတ်ႈ ဢၼ်ဢမ်ႇၵူဝ်တၢႆ တႃႇဝၢၼ်ႈတႃႇမိူင်းၼၼ်ႉႁေ ၶဝ်လႆႈၶေႃႈမၢႆၼိုင်ႈ။ ၶေႃႈမၢႆသွင် ၶဝ်လႆႈ ဢၼ်ၸိုဝ်ႈသဵင် ဢၼ်ပိုၼ်ၽႄႈၼႂ်းသူဝ်ႇသျႄႇမီႇတီႇယႃႇၼႆႉ ၶဝ်လႆႈၸိုဝ်ႈဝႃႈ ၽူႈႁတ်းႁၢၼ်ၵႂႃႇ ၼႂ်းၸိူဝ်ႉၶိူဝ်းယၢင်းၶဝ်ၼေႃႈ။ ၵမ်းၼႆႉ ပေႃးမႃးတႅၵ်ႈၼိူင်းၵၼ် တၢင်းပိူၼ်ႈႁႂ်ႈတၢင်းႁဝ်း မိူၼ်ၸိူင်ႉယၢင်းၽိူၵ်ႇၼႆႉ ၶဝ်ဢွၵ်ႇမႃးပိုၼ်ၽၢဝ်ႇၵွၼ်းၶေႃၼႆႉ ၶိူဝ်းပိူၼ်ႈၼႆႉ ပိူၼ်ႈၵိုတ်းတိုၵ်းၵၼ်ၵူႈလွင်ႈလွင်ႈ ပိူၼ်ႈတိုၵ်းၵၼ်ၵေႃႈ မိူဝ်ႈပူၼ်ႉမႃး ပိူၼ်ႈပေႃးလူႉယႃႇသုမ်းၼမ်မိူၼ်ႁဝ်းၼေႃႈ။ ၵမ်းၼႆႉ ပိူၼ်ႈတေလႅပ်ႈတေမီးၵၢၼ်ဢွၵ်ႇၼႃႈဝႃႈ ယၢင်းၽိူၵ်ႇသူ ပိုၼ်ၽၢဝ်ႇၵွၼ်းၶေႃၵႂႃႇၸွမ်းသူ ႁဝ်းတေယွမ်းယူႇတႂ်ႈသူၼႆ ၸိူင်ႉၼႆၼေႃႈ။ ပိူၼ်ႈတေမီးၵၢၼ်ဝၢင်းၽႅၼ်ၸိူင်ႉၼႆ။ ပေႃးဝႃႈတေၶဝ်ႈပၢင်တိုၵ်းမႃးၼႆ ႁဝ်းတေလႆႈဢဝ်ၶေႃႈၵႂၢမ်းၶေႃႈလဵဝ်လၢတ်ႈၼေႃႈ။ ပေႃးပဵၼ်တႆးႁဝ်းမီးယူႇၼႃႇ ၵူၺ်းၵႃႈတႆးႁဝ်းၼႆႉ မၼ်းၸႃႉ ၶဝ်ဝႃႈဝႃႈ ၸဝ်ႈယွတ်ႈသိုၵ်းၶဝ် ၸဝ်ႈပၢင်ၾႃႉၶဝ် လူမ်းမူၼ်းလႆႈ ၶဝ်ဝႃႈ လိူတ်ႈၶိူဝ်းလဵဝ်ၼႆဝႃႈ ပေႃးႁဝ်းၽွမ်ႉၵၼ် ၽၵ်းၶိူဝ်းၶဵဝ် ယဵၼ်းပဵၼ်ၼိူဝ်ႉၼႆဝႃႈ ၼႂ်းၵႂၢမ်းတႆးႁဝ်းၼႆႉ။ ၵူၺ်းၵႃႈ ပေႃးပဵၼ်ၽၢႆႇမၢၼ်ႈၶဝ်တႄႉ ၶဝ်ဝႃႈ ဢယေးၵျီး တူၺ်းယိၼ်းၼီႈတႄႉၼႆဝႃႈ ပေႃးၸမ်ပဵၼ်ၵိုင်ႉၵၢင်ႉမႃးၼႆ ဢဝ်သၢႆလိူတ်ႈလၢတ်ႈၵႂၢမ်းဝႃႈ ဢဝ်သၢႆလိူတ်ႈၸမ်ၸႂ်ၵၼ်ဝႃႈ။ မိူၼ်ၸိူင်ႉယၢင်းၽိူၵ်ႇၶဝ် ပိုၼ်ၽၢဝ်ႇၵွၼ်းၶေႃၵႂႃႇယဝ်ႉ ဢၼ်ပဵၼ်ယၢင်းလႅင်ၶဝ် ၵလိင်ႇၼီႇၶဝ် ယဝ်ႉၵေႃႈ KNU ၶဝ် ယၢင်းၽုတ်ႉၶဝ် ၵလိင်ႇၽုတ်ႉၶဝ် ၸႃႉၶဝ်ၸိူဝ်းၼႆႉ ၶဝ်ၽွမ်ႉတႃႇတေၶဝ်ႈပွႆးတိုၵ်းၸွမ်းၵၼ်ၼႆၵေႃႈ ၶဝ်ၸၢင်ႈပဵၼ်လႆႈ။ ယွၼ်ႉပိူဝ်ႈဝႃႈ ၸုမ်းယၢင်းၽိူၵ်ႇၶဝ်ၼေႃႈ ၶဝ်ၵေႃႈမီးၶၢဝ်ႇဢွၵ်ႇမႃး ၶဝ်မီးၵုမ်ႇပၼီႇၼႂ်းမိူင်းမၢၼ်ႈ ဢၼ်ပဵၼ်ၵုမ်ႇပၼီႇသတႃးလိင်ႉၼႆႉ ၸုမ်းတီႈ US ၶဝ် ဢမေႇရိၵၢၼ်ႇၶဝ် မွပ်ႈဢၢပ်ႈပၼ်ၶဝ်ႁႂ်ႈၽၢၼ်ႇၶဝ်ၼႃႇ ဢၼ်တေပဵၼ်သတႃးလိင်ႉ ဢၼ်တေပဵၼ် ဢၼ်ပွႆႇဝၢႆႇၾၢႆႇၼႂ်းမိူင်းမၢၼ်ႈၼႆႉၶႃႈၼႃႇ ဢၼ်ပွႆႇဝၢႆႇၾၢႆႇၼႂ်းတပ်ႉသိုၵ်းၶဝ်ၸဝ်ႈၵဝ်ႇၸိူဝ်းၼႆႉၶႃႈၼႃႇ။ ထႅင်ႈလွင်ႈၼိုင်ႈၵေႃႈ ဢဵၼ်ႁႅင်းသိုၵ်းပိူၼ်ႈမီးၵႃႈႁိုဝ် ဢဵၼ်ႁႅင်းမၢၵ်ႇၵွင်ႈပိူၼ်ႈမီးၵႃႈႁိုဝ် ဢဵၼ်ႁႅင်းတူၼ်းပိူၼ်ႈမီးၵႃႈႁိုဝ်ၼႆ ပိူၼ်ႈဝၢင်းၽႅၼ်တႃႇတေၶိုၼ်းတိုၵ်းဢဝ်တႂ်ႈမိုဝ်းမၢၼ်ႈၼႃႇ။ ပေႃးဝႃႈတေၶဝ်ႈပွႆးတိုၵ်းၼႆ ယၢင်းၵူႈၸၢဝ်းၶိူဝ်း တေၵႂႃႇႁဵတ်းသိုၵ်းႁေ တိုၵ်း ယွၼ်ႉပိူဝ်ႈဝႃႈ ၶဝ်ႁတ်းပိုၼ်ၽၢဝ်ႇၵွၼ်းၶေႃ ၶဝ်လႆႈသဵင်ႁူဝ်ၸႂ်ၵူၼ်းမိူင်းယၢင်းၶဝ်ဝႆႉဢႃႈ။ ထႅင်ႈလွင်ႈၼိုင်ႈ ၼႂ်းမိူင်းယၢင်း ၼႂ်းမိူင်းၵလိင်ႇၼႆႉၵေႃႈ ၶဝ်ဝႃႈ ႁူဝ်ၵူၼ်းၼႆႉ တေဢမ်ႇပေႃးၼမ်မၼ်းၼႃႇ ႁူဝ်ၵူၼ်းၼႂ်းမိူင်းတႆးႁဝ်း တပ်ႉသိုၵ်းၼႂ်းမိူင်းတႆးႁဝ်းၵေႃႈၼမ်ၼႃႇ ႁူဝ်ၵူၼ်းၼႂ်းမိူင်းတႆးႁဝ်းၵေႃႈၼမ်။ ၼႂ်းဢၼ်ႁဝ်းၶႃႈယၢမ်ႈဢၢၼ်ႇမႃးၼႂ်းလိၵ်ႈၼႆႉ တႆးၼႆႉ မဵဝ်းပွင်းၼႆႉ မီး 32 မဵဝ်းၼၼ်ႉၸႃႉၼႃႇ။ ၵွပ်ႈၼၼ်လႄႈ ယၢင်းၶဝ်ၼႆႉ ၶဝ်ဝူၼ်ႉဝႃႈ ပဵၼ်တိုဝ်ႉတၢင်းတွၼ်ႈတႃႇၶဝ်ယဝ်ႉ။ ယဝ်ႉၵေႃႈ တႆးႁဝ်းၶႃႈ ၸိူဝ်းပဵၼ်တႆးၼၼ်ႉ ႁဝ်းလူဝ်ႇႁဵတ်းၸွင်ႇ ၸဝ်ႈၶုၼ်သႅင်လၢတ်ႈၼၼ်ႉၼႃႇ မေႃပဝ်ႇမေႃသူတ်ႉၼၼ်ႉၼေႃႈ။ ၵၼ်ဝႃႈ မေႃပဝ်ႇမေႃသူတ်ႉၼႆႉ ႁဝ်းလူဝ်ႇႁဵတ်းဝၢၼ်ၵိၼ်တၢႆ ႁႂ်ႈယၢင်းၶဝ်ၼႆႉ ၶဝ်ႈပွႆးတိုၵ်းၵႂႃႇ။ ပေႃးယၢင်းၶဝ်ၶဝ်ႈပွႆးတိုၵ်းၵႂႃႇၼႆ ပွင်ႇဝႃႈ ၶႄႇၶၢင်ယၢင်းတႆးၼေႃႈ ၶႄႇတႄႉဢမ်ႇပႃးလႄႈ ယၢင်းႁႄ တႆးႁႄ ယဝ်ႉၵေႃႈ ၶၢင်ႁႄၼေႃႈ ယဝ်ႉၵေႃႈ ယၶႅင်ႇႁႄၼႆႉ ႁဝ်းမီးၽူႈၶဵၼ်ပဵၼ်ၵေႃႉလဵဝ်ၵၼ် ၽူႈၶဵၼ်ႁဝ်းပဵၼ်မၢၼ်ႈ။ ပေႃးၶဝ်ၶဝ်ႈပွႆးတိုၵ်းၵႂႃႇၼႆ ဢဵၼ်ႁႅင်းမၢၼ်ႈၼႆႉ တေယွမ်း မၢၼ်ႈၼႆႉ တၢႆၵႂႃႇၵေႃႉလီၵေႃႉၼေႃႈ တၢႆၵႂႃႇသွင်ၵေႃႉလီသွင်ၵေႃႉ တၢႆၵႂႃႇပၢၵ်ႇလီပၢၵ်ႇ တၢႆၵႂႃႇသႅၼ်လီသႅၼ်ၼေႃႈ မၢၼ်ႈမီးဢမ်ႇလီ မၢၼ်ႈလီဢမ်ႇမီးၼႆ။ ၵွပ်ႈၼၼ်လႄႈ ပေႃးဝႃႈယၢင်းၶဝ်ၶဝ်ႈပွႆးတိုၵ်းၵႂႃႇလႄႈ ပႄႉလႆႈမိူင်းၵွၼ်းၶေႃမႃးၵေႃႈလီ ဢမ်ႇၼၼ်ၵေႃႈ လႆႈၼႃႈတီႈပူတ်းပွႆႇတူဝ်ၵဝ်ႇ ၼႃႈလိၼ်ၽွင်းငမ်းတူဝ်ၵဝ်ႇၵေႃႈလီၼႆ။ ၵမ်းၼႆႉႁမ်ႉ ယၶႅင်ႇၶဝ်ၵေႃႈတေၶဝ်ႈပွႆးတိုၵ်း ပေႃးယၶႅင်ႇၶဝ်ၶဝ်ႈပွႆးတိုၵ်း ၶၢင်ၵေႃႈတေၶဝ်ႈပွႆးတိုၵ်း။ ပေႃးပဵၼ်ၼႆ ဢဵၼ်ႁႅင်းမၢၼ်ႈၼႆႉ တေလူတ်းၵေႇဢေႇလူင်းၵႂႃႇတႄႉတႄႉ တေလဵၵ်ႉၵေႇဢေႇမႃးၵႂႃႇတႄႉတႄႉ။ ၵွပ်ႈၼၼ်လႄႈ တႆးၸိူဝ်းဢၼ်မီးပၺ်ႇၺႃႇ တႆးဢၼ်မီးတၢင်းႁူႉၼၼ်ႉ လူဝ်ႇမေႃသေႃႇသေႃႇသူၼ်းသူၼ်းဝႆႉၶႃႈၼေႃႈ။ ၵေႃႈၶႂ်ႈယွၼ်းဢဝ်ဝီႇတီႇဢူဝ်ႇၼႆႉႁေ လၢတ်ႈၼႄပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းယူႇတီႈၼႆႈသေလႄႈ တိုၵ်းသူၼ်းလၢတ်ႈၼႄမွၵ်ႈၶႃႈၼႃႈၶႃႈၼေႃႈ။ ပၢႆႉပၢႆး။ ႁၵ်ႉတႆးၵူႈၵေႃႉ ႁၵ်ႉတႆးၵူႈတီႈ ပေႃးဝႃႈပဵၼ်တႆးၼႆ တီႈယွၼ်ႉပိူဝ်ႈၶႃႈႁၵ်ႉတႆးလႄႈ ၶႃႈၸင်ႇမႃးလၢတ်ႈဢွၵ်ႇၸိူင်ႉၼႆၶႃႈၼေႃႈ။ ပေႃးၶႃႈဢမ်ႇႁၵ်ႉတႆး ၶႃႈၵေႃႈဢမ်ႇမႃးပိုၼ်ၽၢဝ်ႇလၢတ်ႈၸိူင်ႉၼႆၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။